လုၵ်ႈဢွၼ်ႇၸၢႆး ဢႃႇယု 11 ၶူပ်ႇ လႆႈပဵၼ်ၽေးလူတ်ႉပိၼ်ႈ တီႈၼႂ်းပၢင်ၶေႉၶဵင်ႇႁေႃႈၵႃး။ လွင်ႈၼႆႉတႄႉ တေပဵၼ်ၵႂႃႇတီႈၼႂ်းဝဵင်းၵူၺ်ႇၸူဝ်း ၸိုင်ႈမိူင်းၶႄႇ မိူဝ်ႈဝၼ်းထီႉ 16 ဝၼ်း 11 လိူၼ် ပီ 2025 ၼၼ်ႉၶႃႈဢေႃႈ။ ၼႂ်းပၢင်ၶေႉၶဵင်ႇၼၼ်ႉ လုၵ်ႈဢွၼ်ႇၸၢႆး ဢႃႇယု 11 ၵေႃႉၼိုင်ႈ တေၶဝ်ႈၶေႉၶဵင်ႇၸွမ်း။ မၼ်းၸၢႆးၼႆႉ ယၢမ်ႈၶဝ်ႈပၢင်ၶေႉၶဵင်ႇမႃး ၸဵမ်မိူဝ်ႈဢႃႇယုလႆႈ 5 ၶူပ်ႇ။ ဢၼ်ၼႆႉတႄႉ တေပဵၼ်ၽၢင်ႁၢင်ႈ မိူဝ်ႈတႄႇႁေႃႈလူတ်ႉဢွၵ်ႇၼၼ်ႉၶႃႈဢေႃႈ။ ဝၢႆးသေလူတ်ႉမၼ်းၸၢႆးပိၼ်ႈယဝ်ႉၵေႃႈ ၽူႈမီးပုၼ်ႈၽွၼ်းၶဝ် ၼႅတ်ႈမႃးၸွႆႈၵမ်းလဵဝ်လႄႈ မၼ်းၸၢႆးဢမ်ႇတၼ်းလႆႈပဵၼ်သင်။ မီးၽူႈပၼ်ႁႅင်းတင်းၼမ် ဢွၼ်ၵၼ်တူၵ်းၸႂ်သေၵေႃႈ မႃးတူၺ်းမၼ်းၸၢႆး။ ၵႃးဢွၼ်ႇမၼ်းၸၢႆးတႄႉ ၵွၼ်းပေႃးမုတ်းလူင်ဝႆႉယဝ်ႉ။ ၵူၺ်းၵႃႈၵေႃႈ ဢမ်ႇတၼ်းလုၵ်ႉပဵၼ်ၾႆး ယွၼ်ႉဝႃႈၵႃးႁူတ်းၼမ်ႉ မႃးၶိုတ်းၶၢဝ်းယၢမ်းလီၼၼ်ႉယဝ်ႉ။ ဝၢႆးသေၶဝ်ၸွႆႈမၼ်းၸၢႆးဢွၵ်ႇမႃးယဝ်ႉၵေႃႈ ၶဝ်တေဢွၼ်ၵၼ်ထၢမ်မၼ်းၸၢႆး ဝႃႈတူဝ်ၶိင်းမၼ်းၸၢႆး ၸွင်ႇပဵၼ်သင် ၸွင်ႇၸဵပ်းတီႈလႂ်ၼႆသေ ႁႂ်ႈၵျွၵ်းတူၺ်း မူပ်ႇတူၺ်း ႁႂ်ႈပေႃးယုမ်ႇၸႂ်လႆႈဝႃႈ မၼ်းၸၢႆးဢမ်ႇပဵၼ်သင်ၼၼ်ႉယဝ်ႉ။